မႂ်းၵေႃႈတေလႆႈထွမ်ႇဢဝ်ၵူၺ်းဢႃႈ ၵမ်းၼႆႉၼႃႇ။ မိူဝ်ႈၸဝ်ႉၼႆႉ မႂ်းမီးႁူၵ်းၵေႃႉ မႂ်းမီးႁႅင်းၵူၺ်းၵႃႈ မိူဝ်ႈလဵဝ်ၼႆႉ မႂ်းၵိုတ်းမႂ်းၵေႃႉလဵဝ်ၵူၺ်း ပေႃးမႂ်းဢမ်ႇထွမ်ႇႁဝ်းၼႆ ႁဝ်းမႃးၼႆႉ မႃးပဵၼ် 10 ဢႃႈ။ ပေႃးမႂ်းဢမ်ႇထွမ်ႇႁဝ်း မႂ်းၵေႃႉလဵဝ်ၼႆႉ မႂ်းၵေႃႈတေလႆႈထွမ်ႇႁဝ်းၵူၺ်း။ ႁိူၼ်းမႂ်းၼႆႉၵေႃႈ တေဝၢင်းၽႅၼ်ၼႆႉ တေႁႂ်ႈမၼ်းတူၵ်းတႅမ်ႇမႃး တေႁႂ်ႈမၼ်းၶိုၼ်ႈယႂ်ႇၼႃႇ မၼ်းတေပဵၼ်ၸိူင်ႉၼၼ်ၶႃႈၼႃႇ။ လွၵ်းလၢႆးတပ်ႉသိုၵ်းတႆးႁဝ်းၶႃႈ ႁဵတ်းတီႈပူၼ်ႉမႃး မၼ်းၵေႃႈပဵၼ်ၸိူင်ႉၼၼ်ၵူၺ်းၼႃႇ။ မႃးလႄႈ ႁဝ်းလူမ်ႈမၢင်ႇဝေႇလႃႇသေတႄႉၵေႃႈၼႃႇ မၼ်းၶႂၢင်တၢင်းႁဝ်းၼႃႇၼႆႉၼႃႇ ဝႃႈလွင်ႈၵၢၼ်ၵႃႉၵၢၼ်ၶၢႆၼႆႉ မႆႈတွၵ်ႇတွၵ်ႇၵၼ် ဢွၵ်ႇၼိူဝ်လိၼ်တႂ်ႈလိၼ်ၼႆႉ မၼ်းၶႂၢင်တၢင်းႁဝ်းၼႃႇ မႃးၸွႆႈၵၼ်မၢင်ႇဝႆႉမၼ်းၼႆၵမ်းၼႆႉ။ ဝၼ်းမိူဝ်ႈၼႆႉ ပိူၼ်ႈမႃး ပိူၼ်ႈမိူဝ်း ၸႂ်ႉၸုမ်းလႂ်မိူဝ်းၵေႃႈ မိူဝ်းၵမ်းၼႆႉၼႃႇ ယဝ်ႉမိူဝ်ႈ ၵေႃႈသူပဵၼ်ၵူၼ်းႁွင်ႉႁဝ်းမႃး ၼႂ်းၶေႃႈတူၵ်းလူင်း လူင်းလၢႆးမိုဝ်းၵၼ်ၵေႃႈမီးဝႆႉ။ ငိုၼ်းဢၼ်ႁဝ်းမႃးၸႂ်ႉၼႂ်းပၢင်တိုၵ်းၵေႃႈၼမ်ဢႃႈ ၵူၼ်းဢၼ်ႁဝ်းမႃးတၢႆၼႂ်းပၢင်တိုၵ်းၵေႃႈၼမ်ဢႃႈ တႃႇႁဝ်းတေမိူဝ်းၶိုၼ်းပဵၼ်လႆႈ။ ပေႃးသူၶႂ်ႈႁဝ်းမိူဝ်းၶိုၼ်းၵေႃႈ သူတိုၵ်းႁဝ်းလႄႈ သူလိုပ်ႈႁဝ်းလႄႈ သူတိုၵ်းႁဝ်းလႄႈၼႆ ပိူၼ်ႈလၢတ်ႈၵႂၢမ်းၶၢတ်ႇပႅတ်ႈႁဝ်းၵမ်းၼႆႉၼႃႇ။ ပေႃးလႆႈၵေႃႈ တိုၵ်းႁိုဝ်ပေႉပိူၼ်ႈဢဝ်လႃႇ ပိူၼ်ႈမႃးယူႇၼႂ်းႁိူၼ်းၼႆႉ မၢင်ႁဝ်းၼႆႉ ဢဝ်လႅဝ်းႁၢတ်ႇၵႂႃႇတၢင်းလႂ် တႄႇသုတ်းၵေႃႈ တိူဝ်ႉၵေႃႉၵႂႃႇႁဝ်းဢႃႈၼေႃႈၼႃႇ။ မၼ်းပဵၼ်ၸိူင်ႉၼႆ ပိူၼ်ႈမႃးၽၼ်းၵၼ်ၼႂ်းမိူင်းၼႂ်းႁိူၼ်းႁဝ်းၼၼ်ႉလႄႈ ႁဝ်းၶဝ်ႈၵႂႃႇၶႄၵေႃႈ ၵူၼ်းၼႂ်းႁိူၼ်းႁဝ်းၸဵပ်းထႅင်ႈၵူၺ်း၊ ပေႃးဢမ်ႇၵႂႃႇၶႄၵေႃႈ ၼႂ်းႁိူၼ်းႁဝ်းၵေႃႈတၢႆၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈဝႃႈ ဢၼ်ပိူၼ်ႈမႃးမၢင်ႁဝ်းၼၼ်ႉၼႆႉ ႁဝ်းဢဝ်ပိူၼ်ႈမႃး ဢၼ်ဝႃႈၼၼ်ႉ သင်ၸိူဝ်ႉဝႃႈ ႁဝ်းပဵၼ်မိူင်းၵွၼ်းၶေႃၼႆတႄႉ မၼ်းမီးၸုမ်းၵဝ်ၸုမ်းမႂ်းဢဝ်ၼႆတႄႉ တပ်ႉသိုၵ်းပဵၼ်လုၵ်ႈလဵဝ်ၵၼ်ၵူၺ်းၼႆတႄႉ မၼ်းမီးလွင်ႈတၢင်းတေလႆႈၸႅၵ်ႇၽေသင်ၵၼ်ၼေႃႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် ဢၼ်တႆးႁဝ်းၶႃႈပဵၼ်ယူႇ ဢၼ်တႆးႁဝ်းၶႃႈမုင်ႈမွင်းယူႇၼႃႇ ပေႃးဝႃႈငိၼ်းၶၢဝ်ႇဝႃႈ တႆးႁဝ်းဢမ်ႇတိုၵ်းၵၼ်ၵူၺ်း တႆးႁဝ်းၼႆႉ ပေႃးၸူမ်းဢႃႈၼႃႇ ယုမ်ႉယုမ်ႉငႅၼ်ႈငႅၼ်ႈ ၶဵဝ်ႈပေႃးၶမဵၼ်လူမ်းမၼ်း ၶဝ်ဝႃႈၼၼ်ႉၼႃႇ တႆးႁဝ်းၼႆႉ မၼ်းၸူမ်းဢႃႈ ပေႃးဝႃႈလွင်ႈတႆးဢမ်ႇတိုၵ်းၵၼ်မႃး ထၢင်ႇဝႃႈၵူၼ်းမိူင်းတႆးတေလႆႈယူႇသႃႇ ၵူၺ်းၵႃႈ မၼ်းၸႂ်ႈၼႆႉ မၼ်းပဵၼ်လွၵ်းလၢႆးလဵၼ်ႈၵဵမ်း ၵၢၼ်သိုၵ်းတေႃႇၵၼ်ၵူၺ်း။ ပေႃးဝႃႈၵေႃႉၼိုင်ႈပိုၼ်ၽၢဝ်ႇတိုၵ်းႁဝ်းၼႆႉ သူတိုၵ်းမႃးတိုၵ်းႁဝ်းၵေႃႈ ႁဝ်းတေမၢင်ႁႅင်းလိူဝ်ၵဝ်ႇဢႃႈ။ ၵမ်းၼႆႉ ပေႃးမၢင်ႁႅင်းလိူဝ်ၵဝ်ႇၵေႃႈ ၵဝ်ဢမ်ႇပေႉမႂ်းၵေႃႈ ၵဝ်တေဢဝ်ဢူၺ်းၵေႃႉၵဝ်မႃး မၼ်းပဵၼ်ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေႁဵတ်းႁႂ်ႈတပ်ႉသိုၵ်းတႆးၽွမ်ႉၵၼ်လႆႈၼၼ်ႉ ပေႃးဝႃႈဢမ်ႇပူၼ်ႉလႆႈပရိယႄႇၵၢၼ်မိူင်းၶွင်မိူင်းၶႄႇ ဢမ်ႇပူၼ်ႉလႆႈပရိယႄႇၸုမ်းယိပ်းၵွင်ႈၵၢင်ႇ ဢၼ်ယူႇမိူင်းတႆးသေလႄႈ ယိူင်းဢၢၼ်းၸႅၵ်ႇထႅၵ်ႇၽေမိူင်းတႆးၼၼ်ႉ ပေႃးဢမ်ႇပူၼ်ႉလႆႈပရိယႄႇၶဝ်ၸိူဝ်းၼၼ်ႉၼႆ တႃႇသိုၵ်းတႆးတေၽွမ်ႉၵၼ်ၼႆႉ ဢမ်ႇပဵၼ်လႆႈ။ ပေႃးယင်းတိုၵ်ႉဝႃႈ ဢႃႇၼႃႇၵဝ် ပႃႇဝႃႇၵဝ် ငိုၼ်းၶမ်းၵဝ် ပေႃးယင်းတိုၵ်ႉဝူၼ်ႉဢၼ်ၼၼ်ႉယူႇတႄႉ တႃႇတေပဵၼ်တပ်ႉသိုၵ်းလုၵ်ႈလဵဝ်ၵၼ်မႃးၼၼ်ႉ မၼ်းဢမ်ႇပဵၼ်လႆႈ။ သူၸဝ်ႈတူၺ်း မိူၼ်ၸိူင်ႉၶႃႈဝႃႈ ၵဝ်းလီတႂ်ႈ ၵဝ်းလီၼိူဝ်ၼႆႉ မိူဝ်ႈၸဝ်ႉမၼ်းတႄႉ ၶဝ်ယိူင်းဢၢၼ်းႁူမ်ႈၵၼ်ၼႃႇ ၵဝ်းလီတႂ်ႈ ၵဝ်းလီၼိူဝ်ၼႆႉ ယိူင်းဢၢၼ်းႁူမ်ႈၸိူဝ်ႉၸၢတ်ႈတင်းသဵင်ႈဢႃႈၼႃႇ။ ၵူၺ်းၵႃႈ ၵဝ်းလီၼိူဝ်ၵၼ်ၼေႃႈ ႁဝ်းဝႃႈၼေႃႈ ၵဝ်းလီၼိူဝ်ၼႆႉ ယိူင်းဢၢၼ်းတေႁူမ်ႈၸိူဝ်ႉၸၢတ်ႈတင်းသဵင်ႈၼႃႇ။ ဢဝ် မီးၵဝ်းလီတႂ်ႈ ၵဝ်းလီၼိူဝ် မီးတင်းႁွင်ႇတင်းၸၢၼ်းၼႃႇ ႁႂ်ႈမၼ်းပဵၼ်ဢၼ်လဵဝ်ၵၼ်။ ၵူၺ်းၵႃႈ ၵဝ်းလီၼိူဝ် လၢႆးဢုပ်ႉပိူင်ႇမၼ်းဢမ်ႇၸႂ်ႈၼႃႇ ၵဝ်းလီတႂ်ႈၵေႃႈ ဢမ်ႇယွမ်းႁပ်ႉလႆႈ။ ပေႃးဢမ်ႇယွမ်းႁပ်ႉလႆႈ ၵဝ်းလီတႂ်ႈ လုၵ်ႉၶိုၼ်ႈတေႃႇသူႈၶႃႈၵမ်းၼႆႉၼႃႇ။ ၵဝ်းလီတႂ်ႈ လုၵ်ႉၶိုၼ်ႈတေႃႇသူႈၼႆ ၵဝ်းလီတႂ်ႈၵေႃႈ လႆႈတၢင်းၸွႆႈထႅမ်ဢမေႇရိၵၢၼ်ႇၼႆႉ တေႃႇသူႈၶႃႈၼႃႇ။ ၵူၺ်းၵႃႈ တေႃႇသူႈတၢၼ်ႇၼိုင်ႈၵေႃႈ ၵဝ်းလီၼိူဝ်ၼႆႉ ၶႄႇၵေႃႈ ဢမ်ႇပၼ်ႁႂ်ႈမၼ်းၵိုတ်း ရတ်ႉသျႃးၵေႃႈ ဢမ်ႇပၼ်ႁႂ်ႈမၼ်းၵိုတ်းလႄႈ ၽၢႆႇရတ်ႉသျႃးၵေႃႈ ၽၢႆႇၵဝ်းလီၼိူဝ်ၼႆႉ ဢဝ်ပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင်ႁႅင်းယႂ်ႇ ၵူၼ်းၶႂ်ႈတၢႆတၢၼ်ႇႁိုဝ်တၢႆ ယွၼ်ႉပိူဝ်ႈမီးၶႄႇ မီးရတ်ႉသျႃးပၼ်ႁႅင်းဢေႃႈ။ ထႅင်ႈၽၢႆႇၼိုင်ႈၵေႃႈ ႁဝ်းတႃႇတေႁူမ်ႈၸိူဝ်ႉၸၢတ်ႈၼႆႉ ဢမေႇရိၵၢၼ်ႇၵေႃႈ ပၼ်ႁႅင်းဢဝ်ယူႇ ၶတ်းၸႂ် မၢင်တၢၼ်ႇႁိုဝ်ၵေႃႈ ဢမ်ႇလႆႈၵမ်းၼႆႉၼႃႇ။ ၸင်ႇဝႃႈ ၵမ်းလိုၼ်းမႃးၼႆႉ ၵႃႈလႆႈမႅင်ႇမိူင်းၵၼ်ၼႃႇ တတ်းမႅင်ႇမိူင်းၵၼ်ၼႃႇၵမ်းၼႆႉ။ ပေႃးတတ်းမႅင်ႇမိူင်းၵၼ်ၼႃႇၼႆ မိူၼ်ၸိူင်ႉၼင်ႇ ၵူၼ်းၵဝ်းလီတႂ်ႈၵေႃႈလီ ၵဝ်းလီၼိူဝ်ၵေႃႈလီ မၢင်ၵေႃႉ ပီႈၼွင်ႉယူႇၽၢႆႇၼႆႉ မၢင်ၵေႃႉ လုၵ်ႈလၢင်းယူႇၽၢႆႇပုၼ်ႉၼႃႇ 1 ပီ 1 ပွၵ်ႈၼႆႉ ၶဝ်ၶိုၼ်းပၼ်ထူပ်းၵၼ်ၶိုၼ်းၼႃႇ ၵဝ်းလီၼိူဝ် ၵဝ်းလီတႂ်ႈၶဝ်ၼႆႉ 1 ပီ 1 ပွၵ်ႈ ၶဝ်မီးဝႃႈ ၶဝ် ဝၼ်းထူပ်းၺႃး ၵူၼ်းၼႂ်းႁိူၼ်းၼႂ်းယေးၼႆႉ ၵူၼ်းၼႂ်းႁိူၼ်း ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉ 1 ပီ 1 ပွၵ်ႈၼႆႉ ၶဝ်ပၼ်ထူပ်းၵၼ်ၼႃႇ ယၢတ်ႈပီႈၼွင်ႉ ပီႈၼွင်ႉမႃးၺႃးၵၼ် မႃးထူပ်းၵၼ် တေႃႇ 1 ပီ 1 ပီ တေႃႇ 1 ပွၵ်ႈၼႆႉ ၶဝ်ႁဵတ်းၼၼ် ထူပ်းၵၼ် ထူပ်းၵၼ်ၼႆတႄႉ ၶဝ်မၢင်ၵေႃႉၵေႃႈ မိူဝ်ႈမႃးယူႇပဵၼ်ၵဝ်းလီတႂ်ႈယဝ်ႉလႃႇ ပၢၵ်ႈပႅတ်ႈယဝ်ႉလႃႇ ၵဝ်းလီၼိူဝ်မႃးၼႆႉ မၢင်ၵေႃႉၵေႃႈ ယွမ်းပႅတ်ႈၵဝ်းလီၼိူဝ်မႃးၼေႃႈ။ ပေႃးဝႃႈ မၢင်ၵေႃႉၵေႃႈ လႆႈလၵ်ႉပၢႆႈဢဝ်ၼႃႇ မၼ်းၶႂ်ႈယူႇၸွမ်းၵဝ်းလီၼိူဝ် ယဝ်ႉၵေႃႈ ယူႇ ပေႃးယူႇၵဝ်းလီတႂ်ႈၼႆႉ ထၢင်ႇႁၢင်ႈၵႃႉ ထၢင်ႇႁၢင်ႈၶၢႆ ၵူႈမိူင်းမိူင်း ပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆ ၵႂႃႇလႆႈၵူႈမိူင်းမိူင်းၼႃႇ။ မိူၼ်ၸိူင်ႉၵဝ်းလီၼိူဝ်ၼႆႉ မၼ်းၵႂႃႇလႆႈၵူႈမိူင်း ယွၼ်ႉပိူဝ်ႈသင် ပိူၼ်ႈပိၵ်ႉပၢႆးမၢၵ်ႈမီးၶွင်ၶဝ် ၵၢၼ်ၵႃႉၵၢၼ်ၶၢႆၵေႃႈယၢပ်ႇ ပိူၼ်ႈၵေႃႈဢမ်ႇၶၢႆတေႃႇၶဝ် ပိူၼ်ႈၵေႃႈဢမ်ႇႁပ်ႉသိုဝ်ႉၶွင်ၶဝ် ဢၼ်ပိူၼ်ႈ ဢၼ်ႁပ်ႉသိုဝ်ႉၶဝ်ၵေႃႈ သိုဝ်ႉပေႃးပေႃး ဢၼ်ၶၢႆပၼ်ၶဝ်ၵေႃႈ ပေႃးၶၢႆပၼ်ၶဝ် ၶၢႆၵႃႈၵႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼႆဝႃႈ ၵဝ်းလီၼိူဝ်ၼႃႇၼႆ ယဵၼ်းပဵၼ်မိူင်းဢၼ်ၵွတ်ႇၽၢၼ်ၵႂႃႇတႄႉတႄႉၼႃႇ။ ပေႃးဢဝ်တၢင်းၵၢၼ်ၵိၼ် ၵၢၼ်ယႅမ်ႉ ၵၢၼ်ယူႇ ၵၢၼ်သဝ်းဝႃႈၼႆ ၵွတ်ႇၽၢၼ်ၵေႃႈ ပေႃးဢဝ်ႁႅင်းသိုၵ်းဝႃႈတႄႉ မၼ်းၼမ်လိူဝ်ၵဝ်းလီတႂ်ႈ ယွၼ်ႉပိူဝ်ႈႁႅင်းသိုၵ်းမၼ်း မီးပဵၼ်ႁူဝ်လၢၼ်ႉမၼ်းၶႃႈၼေႃႈ။ ၵဝ်းလီၼိူဝ်ၼၼ်ႉ လၢတ်ႈၵေႃႈ ဢမ်ႇမီးတွတ်ႈသင်ၼႃႇ။ ၼႆႉၵေႃႈ ဢမ်ႇမီးတႅမ်ႈလိၵ်ႈတႆးဢိတ်းၶႃႈၼႃႇ။ လၢတ်ႈၵေႃႈ ဢမ်ႇမီးတွတ်ႈသင်ၼႃႇ။ လၢတ်ႈၵေႃႈ ဢမ်ႇယဝ်ႉ မၼ်းဢမ်ႇထွမ်ႇမႂ်း။ လၢတ်ႈယဝ်ႉ သူၶႂ်ႈလၢတ်ႈမၼ်း ဢမ်ႇပဵၼ်လႆႈယဝ်ႉမႂ်း။ ၵေႃႈမီးတႅမ်ႈလိၵ်ႈတႆးမႂ်းထႅင်ႈဢိတ်းၼႃႇ။ ဢဝ်ၶၢဝ်းယၢမ်းမၼ်းမႂ်းတႅမ်ႈဝႃႈတင်းပိူၼ်ႈဢဝ်ၼႆႉၼႃႇ။ မႂ်းဢဝ်ၶၢဝ်းယၢမ်းမႂ်းၵေႃႈ မီးၵႅၵ်ႈၵႃႉၶႃႈငႃႉ တေႃႇထိုင်ဢၢႆႈၵမ်းၵွၼ်ႇၼႃႇ။ မီးလိၵ်ႈတႆး 19 တူဝ်မၼ်းၼႃႇ မၼ်းပႆႇပေႃးၽဵၼ်ႈလီၼႃႇ။ ဢၼ်ၼၼ်ႉၵေႃႈ ၽၢၵ်ႇဝႆႉၼိတ်ႉၼိုင်ႈၶႃႈၼေႃႈ။ ဢဝ်ၵႂႃႇၸႂ်ႉ ဢဝ်ၶၢဝ်းယၢမ်းၼႆႉၵေႃႈ ၽိုၵ်းမႂ်ႇထႅင်ႈ။ ၵမ်းၼႆႉ မၼ်းၸင်ႇၶႃႈဝႃႈၼၼ်ႉၼႃႇၼေႃႈ ၵဝ်းလီတႂ်ႈ ၵဝ်းလီၼိူဝ်ၼၼ်ႉၼႆႉ ယွၼ်ႉပိူဝ်ႈၽၢႆႇလႂ်ၵေႃႈ ပေႃးႁဝ်းတေတိုၵ်းၵၼ်တိၵ်းတိၵ်းၼႆ ၽႅၼ်ႇလိၼ်ႁဝ်းၼႆႉ တေသုမ်း ၵူၼ်းၶိူဝ်းႁဝ်းၼႆႉ တေတၢႆ။ ၽၢႆႇၼိုင်ႈၵေႃႈ တူၵ်းယူႇၽၢႆႇတႂ်ႈၵႃႈမိုဝ်းဢမေႇရိၵၢၼ်ႇ၊ ၽၢႆႇၼိုင်ႈၵေႃႈ တေတူၵ်းယူႇၽၢႆႇတႂ်ႈ ရတ်ႉသျႃးလႄႈ ၶႄႇၵူၺ်းဢႃႈၼႆ။ မၼ်းမိူၼ်ၸိူင်ႉၼၼ်လႄႈ ႁဝ်းၶိုၼ်းမႃးႁူမ်ႈမိုဝ်းၵၼ်၊ ႁူမ်ႈမိုဝ်းၵၼ်ၼႃႇ မၢႆထိုင်ဝႃႈ ပွင်ၵၼ်ၶႃႈၼေႃႈ၊ ၽေၵၼ်ၵွၼ်ႇၼႃႇ။ တေႃႇထိုင်ဝၼ်းမိူဝ်ႈၼႆႉ ၶဝ်ဢၼ်ၽၢႆႇၵဝ်းလီတႂ်ႈၼႆႉ တိုၵ်ႉၶႂ်ႈႁူမ်ႈၸိူဝ်ႉၸၢတ်ႈၼႆႉ ၶႂ်ႈႁူမ်ႈၼႆႉ ၵဝ်းလီၼိူဝ်ၼႆႉ မၼ်းတုၵ်ႉၶၼႃႇ။ ဢဝ်ၵူၼ်းမိူင်းၵဝ်းလီၼိူဝ်ၵေႃႈ ၶၢၼ်ၸႂ်ၼႃႇ။ မႃးႁူမ်ႈၵၼ်လႄႈ ႁဝ်းတေၶၢမ်ႇၶိုၼ်ႈပူၵ်းပွင်ဝၢၼ်ႈႁႆႈဝၢၼ်ႈမိူင်းၶိုၼ်ႈယႂ်ႇဢိူဝ်ႈၼႆ။ ႁဝ်းၶၢမ်ႇၸွႆႈၵူၼ်းမိူင်းၵဝ်းလီၼိူဝ် လွင်ႈယူႇလွင်ႈၵိၼ်ၼႆႉ ၶဝ်ၶတ်းၸႂ်ဢိူဝ်ႈ တႃႇတေႁူမ်ႈၵၼ်ၼႆႉၼႃႇ။ ၵူၺ်းၵႃႈ မၼ်းမီးပရထႃးၼႃးထိပေႃးတီးသွင်ၵေႃႉ ဝႆႉလႄႈ မၼ်းႁူမ်ႈၵၼ်လႆႈၼႃႇ။ မိူဝ်ႈပၢၼ်တူဝ်ႇၼႄႇထရမ်ႉ ပွၵ်ႈထီႉၼိုင်ႈၼၼ်ႉ တူဝ်ႇၼႄႇထရမ်ႉဝႃႈ ၵႂႃႇၸုင်မိုဝ်းၵဝ်းလီၼိူဝ် ၶၢမ်ႈမႃးယဵပ်ႇၽႅၼ်ႇလိၼ်ၵဝ်းလီတႂ်ႈ၊ ၸုင်မိုဝ်းပရထႃးၼႃးထိပေႃးတီးၵဝ်းလီတႂ်ႈ ၶၢမ်ႈၵႂႃႇယဵပ်ႇၽႅၼ်ႇလိၼ်ၵဝ်းလီၼိူဝ် ႁဵတ်းၼႆ ၶၢမ်ႈၵႂႃႇၶၢမ်ႈမႃး ပွင်ႇဝႃႈ ဝၼ်းတၢင်းၼႃႈၼႆႉ တေဢမ်ႇမီးလႅၼ်ၶႅၼ်းဢဝ် ၽႅၼ်ႇလိၼ်လုၵ်ႈၼႆႉ တေပဵၼ်မိူင်းၽွမ်ႉႁူမ်ႈၸိူဝ်ႉၸၢတ်ႈဢၼ်လဵဝ်ၵၼ်ၼေႃႈၼႆ။ ၶဝ်ယိူင်းဢၢၼ်းဢၼ်ၼၼ်ႉၶႃႈ မိူၼ်တင်း ၵူၺ်းၵႃႈ မၼ်းပဵၼ်လႆႈၼေႃႈ။ ယွၼ်ႉပိူဝ်ႈၼႆ ၵဝ်းလီတႂ်ႈသမ်ႉဝႃႈ ႁႂ်ႈၵဝ်းလီၼိူဝ်ဝၢင်းၼိဝ်းၶလီးယႃး ဢမေႇရိၵၢၼ်ႇၶဝ် ယူးရူပ်ႉၶဝ်တင်းလၢႆၸိူဝ်းၼႆႉ ႁႂ်ႈၵဝ်းလီၼိူဝ်ၼႆႉ ဝၢင်းၼိဝ်းၶလီးယႃး၊ ပေႃးဝၢင်းပဵၼ်ၼိဝ်းၶလီးယႃးၼႆ ႁဝ်းတေဢဝ်ပုၼ်ႈၽွၼ်း ပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆ ယဝ်ႉၵေႃႈ ပူၵ်းပွင်ဝၢၼ်ႈမိူင်းၵဝ်းလီၼိူဝ် ႁႂ်ႈၶိုၼ်ႈယႂ်ႇ။ ၵဝ်းလီတႂ်ႈၵေႃႈ ၽွမ်ႉတႃႇတေၸွႆႈၵဝ်းလီၼိူဝ် ႁႂ်ႈတဵမ်တီႈ။ ၵူၺ်းၵႃႈ မီးၶေႃႈလႅၵ်ႈလၢႆႈလဵဝ်ၵူၺ်း ႁႂ်ႈၵဝ်းလီၼိူဝ်ၼႆႉ ပူတ်းၼိဝ်းၶလီးယႃးမၼ်းၼႃႇ။ ၵူၺ်းၵႃႈ ၵဝ်းလီၼိူဝ်မႃး ပေႃးၵဝ်ပူတ်းၼိဝ်းၶလီးယႃး ၶဝ်ၵေႃႈ ႁဝ်းဢမ်ႇႁူႉလူး ဢမေႇရိၵၢၼ်ႇတေမႃးမၢင်ႁဝ်းမိူဝ်ႈလႂ်၊ ႁဝ်းဢမ်ႇႁူႉလူးဝႃႈ ပိူၼ်ႈတေမႃးလုၵ်ႉလၢမ်းႁဝ်းမိူဝ်ႈႁိုဝ်။ ႁဝ်းယွမ်းဢိုပ်းၶဝ်ႈဢႃႈ၊ ၵူၺ်းၵႃႈ ႁဝ်းတေဢမ်ႇယွမ်းပႅတ်ႈၼိဝ်းၶလီးယႃးႁဝ်းၼႃႇ။ ပဵၼ်ႁိုဝ်မႃးၵေႃႈယဝ်ႉ ႁဝ်းတေႁႃၵိၼ်ႁင်းၵူၺ်းႁဝ်းၵူၺ်း၊ ၽႂ်ၸွႆႈဢမ်ႇၸွႆႈၵေႃႈယဝ်ႉ။ ပေႃးဝႃႈ ၶႄႇလႄႈရတ်ႉသျႃးၼႆႉ တိုၵ်ႉၸွႆႈၵေႃႈပေႃးၼႃႇ။ ၵဝ်းလီၼိူဝ်ၼႆႉ ယွမ်းၸႂ်ႉလွၵ်းတိုဝ်ႉလွၵ်းတၢၼ်ႇၼႆၵေႃႈ သိုပ်ႇယိပ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၵႂႃႇၶႃႈၼႃႇ။ သင်ၸိူဝ်ႉဝႃႈ ၵဝ်းလီၼိူဝ် ၵဝ်းလီတႂ်ႈ ႁူမ်ႈၵၼ်လႆႈၼႆ ၼႂ်းဢေးသျႃးၼႆႉ ၶႃႈဢမ်ႇလႆႈၵူဝ်ၽႂ်ဢႃႈ၊ ၶႃႈဢမ်ႇလႆႈၵူဝ်ၶႄႇ ဢမ်ႇလႆႈၵူဝ်ၽႂ် ဢမ်ႇလႆႈၵူဝ်ၵႅဝ်ႈပၢၼ်ႇၼႃႇ။ ၵူၺ်းၵႃႈ ၶႃႈဢမ်ႇၽွမ်ႉၵၼ်လႆႈလႄႈ ၵဝ်းလီၼိူဝ်ၵေႃႈ ပဵၼ်ၶိူင်ႈမိုဝ်းၶွင်ၶႄႇလႄႈရတ်ႉသျႃး လႆႈမီးငိုၼ်းမႃးသိုဝ်ႉမၢၵ်ႇၵွင်ႈ မီးငိုၼ်းမႃးသိုဝ်ႉၶိူင်ႈၵွင်ႈၵၢင်ႇ။ ၵဝ်းလီတႂ်ႈၵေႃႈ ယွမ်းလႆႈၸၢင်ႈသိုၵ်းဢမေႇရိၵၢၼ်ႇၼႆႉ ၼပ်ႉႁူဝ်မိုၼ်ႇမၼ်း ယူႇၼႂ်းမိူင်းမၼ်းၶႃႈၼႃႇ။ ယွမ်းၸၢႆႇပၼ်ငိုၼ်းလိူၼ်ၵူႈလိူၼ်ဢႃႈၼႃႇ။ တေႃႇႁႂ်ႈယၢဝ်းၼၢၼ်းလၢႆသိပ်းပီၵေႃႈယဝ်ႉ ၵဝ်းလီတႂ်ႈၼႆႉ တေလႆႈၸၢႆႇပၼ်သိုၵ်းဢမေႇရိၵၢၼ်ႇၼႆႉ ယွၼ်ႉပိူဝ်ႈ ပေႃးဢမ်ႇမီးသိုၵ်းဢမေႇရိၵၢၼ်ႇၵေႃႈ ၵဝ်းလီၼိူဝ်ၼၼ်ႉ မၼ်းမီးသိုၵ်းၼမ် မၼ်းတေႁၢႆၵဝ်းလီတႂ်ႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ၵမ်းလိုၼ်းမႃးၼႆႉ တင်းသွင်ၽၢႆႇပဵၼ်ၶိူင်ႈမိုဝ်းပိူၼ်ႈၼႃႇ။ တႄႇဝႃႈ ၵဝ်းလီတႂ်ႈၼႆႉ မၼ်းပဵၼ်ၶိူင်ႈမိုဝ်းၼႆသေတႃႉၵေႃႈ မၼ်းႁဵတ်းတွၼ်ႈတႃႇဝၢၼ်ႈမိူင်းမၼ်းၵတ်းယဵၼ် တွၼ်ႈတႃႇၵူၼ်းမိူင်းလႆႈယူႇလီၵိၼ်လီၼႆ ၵဝ်းလီတႂ်ႈၼၼ်ႉ ပဵၼ်မိူင်းဢၼ်ၶိုၼ်ႈယႂ်ႇတႄႉတႄႉဝႃႈဝႃႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼႆႉ တႄႇဝႃႈ မိူင်းႁဝ်းၶႃႈၼႆႉၵေႃႈ မိူၼ်ၼၼ်ၵူၺ်း။ မိူဝ်ႈလဵဝ်ၼႆႉ မၼ်းမိူၼ်ၸိူင်ႉၵဝ်းလီတႂ်ႈ ၵဝ်းလီၼိူဝ် ဢၼ်သမ်ႉႁၢင်ႈႁၢႆႉလိူဝ်ၼၼ်ႉထႅင်ႈ။ ယွၼ်ႉပိူဝ်ႈ တၢင်းၼႂ်းႁဝ်းၼႆႉ မီးၸုမ်းယိပ်းၵွင်ႈၵၢင်ႇၼႆႉ ၼမ်ၼႃႇၼႃႇ။ ဢမ်ႇဝႃႈၼႂ်းၼႃႈတီႈ RCSS ၵေႃႈလီ ၸုမ်းယိပ်းၵွင်ႈၵၢင်ႇ ဢၼ်တႃႇတေၸႅၵ်ႇထႅၵ်ႇၽေၽႅၼ်ႇလိၼ်ၼႆႉ ၼမ်ၼႃႇ။ ၵူၼ်းဢၼ်ယူႇၼႂ်းပိုၼ်ႉတီႈ SSPP ၵေႃႈလီ ဢၼ်တႃႇတေၸႅၵ်ႇထႅၵ်ႇၽေၽႅၼ်ႇလိၼ်မိူင်းတႆးၼႆႉ ယွၵ်းယွႆးၵႂႃႇ ပဵၼ်မိူင်းလဵၵ်ႉမိူင်းလွၵ်ႉ ဢၼ်ၽုတ်းပေႃႇၶိုၼ်ႈမႃး ၼႂ်းၽႅၼ်ႇလိၼ်ၸိုင်ႈတႆးၼၼ်ႉ တေမီးထႅင်ႈလၢႆလၢႆၶိူဝ်းၵမ်းလဵဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ တႄႇဝႃႈ ပေႃးဝႃႈသိုၵ်းတႆး တိုၵ်ႉဝႃႈၼႃႈတီႈၵဝ်ၼႃႈတီႈမႂ်းၼႆ ဢမ်ႇႁူမ်ႈႁွမ်း ပဵၵ်ႉသမ်ႉဢမ်ႇႁူမ်ႈႁႅင်းသိုၵ်းၵၼ်လႆႈၵေႃႈ မၼ်းလူဝ်ႇႁူမ်ႈႁွမ်းၵၢၼ်ၵႃႉၶၢႆၵၼ်လႆႈ။ တၢင်းမိူင်းၵိုင်ၼႆႉ ၶိုင်ႈၼိုင်ႈၼႆႉ ၼႄႈၼွၼ်းဢႃႈ ဢဝ်ၵႂႃႇတၢင်းပုၼ်ႉ တေႃႇထိုင်ၼမ်ႉလၼ်ႈၼႆႉ ဢဝ်ၵႂႃႇပၼ်ၶူဝ်းၶဵဝ်လႃႈ ပဵင်းၼႃႇ။ ၵူၺ်းၵႃႈ ၶူဝ်းၶဵဝ်တေလႆႈဢဝ်ပုၼ်ႈၽွၼ်း ၵႅတ်ႇၶႄပၼ်ၵူၼ်းမိူင်းၼႂ်းပိုၼ်ႉတီႈၼၼ်ႉ တဵမ်တဵမ်ယဝ်ႉၵေႃႈ ၶူဝ်းၶဵဝ်တေလႆႈႁပ်ႉပၢၵ်ႇဝႃႈ ဢမ်ႇပၼ်ၽႂ်မႃးသႂ်ႇသိူဝ်ႈၶူဝ်း SSPP သေႁဵတ်းၵၢၼ်ၼႃႇ။ ပေႃးဝႃႈ SSPP ယင်းတိုၵ်ႉပွႆႇႁႂ်ႈပိူၼ်ႈတၢင်ႇမူႇတၢင်ႇၸုမ်း သႂ်ႇသိူဝ်ႈၶူဝ်းတူဝ်ၵဝ်ႇသေလႄႈ ဢႅပ်ႇဢၢင်ႈတပ်ႉသိုၵ်းၼႃႇ ဢႅပ်ႇဢၢင်ႈတပ်ႉသိုၵ်းၸိုင်ႈတႆးသေ ႁဵတ်းၵၢၼ်လႆႈ မၼ်းတိုၼ်းယဝ်ႉယႃႇၼႃႇ မၼ်းတိုၼ်းယဝ်ႉလႆႈ ၼႂ်းၵၢၼ်တႆးႁဝ်းၶႃႈၼႆႉ မၼ်းတိုၼ်းတေမီးပၼ်ႁႃယႂ်ႇလႄႈ ယွၼ်ႉပိူဝ်ႈၼႆ ပဝ်ႉမၢႆလိုၵ်ႉလိုၵ်ႉၶွင်ပိူၼ်ႈၼၼ်ႉၼႆႉ ပိူၼ်ႈၶႂ်ႈႁႂ်ႈတပ်ႉသိုၵ်းႁဝ်းၼႆႉ ဢူၼ်ႈဢွၼ်ႇလူင်း၊ ပိူၼ်ႈၶႂ်ႈႁႂ်ႈၵူၼ်းၶိူဝ်းႁဝ်းၼႆႉ ဢူၼ်ႈဢွၼ်ႇလူင်းၼႃႇ။ ပေႃးႁဝ်းဢူၼ်ႈဢွၼ်ႇလူင်းၵေႃႈ ပိူၼ်ႈဢဝ်ၵႅၼ်ႇၶႅင်ၶိုၼ်ႈဢႃႈၼႃႇ။ ပေႃးတပ်ႉသိုၵ်းႁဝ်းဢူၼ်ႈဢွၼ်ႇ ဢဝ်တပ်ႉသိုၵ်းပိူၼ်ႈၵႅၼ်ႇၶႅင်ဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ၼႂ်းမိူဝ်ႈ SSPP ၵေႃႈ မၼ်းပဵၼ်မိင်ႇယဝ်ႉၼႃႇ။ ႁဵတ်းႁိုဝ်လႄႈဝႃႈ SSPP ပဵၼ်မိင်ႇလႃႇၼႆ RCSS ၵေႃႈပဵၼ်မိင်ႇၼႆ ႁဵတ်းႁိုဝ်လႄႈဝႃႈ ၶဝ်ဝႃႈၼၼ်ၼႃႇ။ မိင်ႇၼႆႉ ပေႃးမၼ်းႁူမ်ႇတၢင်းႁူဝ်မၼ်းၵေႃႈ တၢင်းၵူၼ်ႈမၼ်းၼႆႉ ပေႃႇဢႃႈၼႃႇ၊ တၢင်းၵူၼ်ႈမၼ်းၼႆႉ ပွႆႇဝႆႉဢႃႈ။ ပေႃးမၼ်းႁူမ်ႇတၢင်းၵူၼ်ႈမၼ်းၵေႃႈ တၢင်းႁူဝ်မၼ်းၼႆႉ ၽုတ်းဢွၵ်ႇဢႃႈ။ ပွင်ႇဝႃႈ ႁူမ်ႇႁူဝ်ၵေႃႈ လွတ်ႈႁၢင်၊ ပေႃးႁူမ်ႇတၢင်းႁၢင်ၵေႃႈ လွတ်ႈတၢင်းႁူဝ်ၼႃႇ။ ပွင်ႇဝႃႈ ပေႃးၵႅတ်ႇၶႄၵႂႃႇတၢင်းၼႃႈၵေႃႈ တၢင်းလင်ၵေႃႈ ႁုင်းႁူဝ်ၼႃႇ။ ပေႃးယွမ်းၵႅတ်ႇၶႄတၢင်းလင်ၵေႃႈ တၢင်းၼႃႈၼႃႇ ပိူၼ်ႈၶဝ်ႈမႃးလႆႈဢႃႈၼႃႇ။ ႁူမ်ႇႁူဝ်လွတ်ႈႁၢင် ႁူမ်ႇႁၢင်လွတ်ႈႁူဝ်ၼႆႉ တပ်ႉသိုၵ်းတႆးတင်းသွင်ၽၢႆႇၼႆႉ မၼ်းမိူၼ်မိင်ႇၵူၺ်းၼႃႇ။ ပဵၵ်ႉသမ်ႉဝႃႈ မိင်ႇၼႆႉ မၼ်းမိၼ်လႆႈသေတႃႉၵေႃႈ မၼ်းမိၼ်လႆႈၶၢဝ်းယၢမ်းလႂ်လႃႇၼႆ မၼ်းတေလႆႈလၵ်ႉၵႂႃႇလၵ်ႉၵိၼ်ၵူၺ်း။ ၼၼ်ႉၵေႃႈ ပဵၼ်ၶၢဝ်းယၢမ်းၵၢင်ၶိုၼ်းၵူၺ်းၼႃႇ။ ၵၢင်ဝၼ်းၼႆႉ ၼွၼ်းတင်းဝၼ်းတင်းဝၼ်းဢႃႈ၊ ၵႂႃႇတၢင်းလႂ် ပိူၼ်ႈတေႁၼ်မၼ်းၼႃႇ။ သတ်းတၢင်ႇမဵဝ်း တေၸၢင်ႈၵိၼ်မၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိင်ႇၼႆႉ လိူၵ်ႈႁႃၵိၼ်ယၢမ်းၵၢင်ၶိုၼ်းလိုၵ်ႉၵူၺ်း။ တပ်ႉသိုၵ်းတႆးၵေႃႈ မိူၼ်ၼၼ်ၵူၺ်း၊ တေၵႂႃႇတၢင်းၼႆႉ ပဵၼ်ၼႃႈတီႈၸုမ်းၼၼ်ႉဢေႃႈ တေလႆႈသၢင်ႈၶွၼ်ႇဢေႃႈ။ ၼႃႇ။ ပေႃးတေယူႇတီႈၼႆႈ ဢမ်ႇတူမ်ႈမဵမ်ႇၶႂၢၵ်ႈၵေႃႈ ပိူၼ်ႈၼႆႉ ၶီႇၽမႃႉလႆႈလႄႈ ၼႃႇ။ တပ်ႉသိုၵ်းတႆးၼႆႉ ပဵၼ်ၸိူင်ႉၼၼ်ဝႆႉ တင်းသွင်ၽၢႆႇၼႃႇ။ တပ်ႉသိုၵ်းတႆးယဵၼ်း ပဵၼ်တပ်ႉသိုၵ်းမိင်ႇ ဝႆႉလႄႈ ဝၼ်းမိူဝ်ႈၼႆႉၼႃႇ။ ဢၼ်ၼၼ်ႉ ၶႃႈယုၵ်ႉၼႄတူဝ်တႅၵ်ႈမၼ်းၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ဢၼ်ဝႃႈ တပ်ႉသိုၵ်းတႆး တင်းတပ်ႉသိုၵ်းတႆးၶႃႈ သွင်ၽၢႆႇ ပိုၼ်ၽၢဝ်ႇဝႃႈ ၵိုတ်းတိုၵ်းတေႃႇၵၼ် 10 ဝၼ်းၼႆတႄႉ ပေႃးၵႂႃႇလၢတ်ႈၼႄပိူၼ်ႈၵေႃႈ ပိူၼ်ႈၵေႃႈ တေၶႂ်ႈၶူဝ်လဵၼ်ႈၼႆၵေႃႈၼႃႇ။ ပေႃးလၢတ်ႈၼႄပိူၼ်ႈတၢင်ႇၶိူဝ်းၵေႃႈ ပိူၼ်ႈၵေႃႈ တေၶႂ်ႈၶူဝ်လဵၼ်ႈၵေႃႈ ၶဝ်ၼႆႉ တၼ်းမီးမိူင်းမိူဝ်ႈလႂ်ၼႃႇ၊ မိူင်းၶဝ် တၼ်းၵတ်းယဵၼ်မိူဝ်ႈလႂ်ၼႃႇ၊ မႃးဝႃႈ ၵိုတ်းတိုၵ်းတေႃႇၵၼ်ဢဝ်ၼႃႇ ၶၢဝ်းတၢင်း 9 ဝၼ်း 10 ဝၼ်းၼႆႉ ပိူၼ်ႈဢၢမ်းၼမ်ငိူဝ်ႈႁဝ်းတႄႉတႄႉဢႃႈၼႃႇ၊ ဢၢမ်းၼမ်ငိူဝ်ႈ ဢၢမ်းၼမ်ငိူဝ်ႈၽူႈၼမ်းႁဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ သင်ၸိူဝ်ႉဝႃႈ လွင်ႈၵိုတ်းတိုၵ်း 10 ဝၼ်းၼႆႉ မၼ်းယဵၼ်းပဵၼ်ၵႂႃႇ ပဵၼ်ပၢင်တိုၵ်း ဢၼ်ၵိုတ်းလႆႈတေႃႇသူႈၼႆတႄႉ ယင်းၶႅၼ်းတေႁႃတီႈဝႃႈမီး ႁႃတီႈၼႄးၵေႃႈ တေဢမ်ႇႁၼ်ဢဝ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဝ်းၶႃႈမႃးတူၺ်းလႄႈၼႆႉ တေႃႇႁႂ်ႈၶူဝ်းလၢႆးၶတ်းၸႂ်တၢၼ်ႇႁိုဝ်ၵေႃႈ ယွၼ်ႉပိူဝ်ႈႁႅင်းၸဝ်ႈၵဝ်ႇၼၼ်ႉ ဢမ်ႇပဵင်းပေႃးၵုမ်ႇထူၼ်ႈ တႃႇတေၵႅတ်ႇၶႄပၼ်မိူင်းတႆးလႆႈပတ်းပိုၼ်ႉလႄႈ မၼ်းၵေႃႈၵႃႈတေလႆႈဢဝ်သုၼ်ႇၼိုင်ႈၵူၺ်းၼႃႇ။ ၸႂ်ႈတႄႉၸႂ်ႈ ၽႅၼ်ႇလိၼ်ၸိုင်ႈတႆး သိုၵ်းတႆးၵႂႃႇလႆႈၵူႈတီႈ ဢၼ်ဝႃႈၼၼ်ႉ မိူဝ်ႈၵူႈပွၵ်ႈတႄႉ ႁဝ်းလၢတ်ႈလႆႈ ႁႅင်းပိူၼ်ႈပႆႇၼမ်။ ၵူၺ်းၵႃႈ ဝၼ်းမိူဝ်ႈလဵဝ်ၼႆႉ တေႃႇႁႂ်ႈႁဝ်းလၢတ်ႈလႆႈသေတႃႉ ႁဵတ်းတိုၼ်းဢမ်ႇလႆႈ ယွၼ်ႉပိူဝ်ႈႁႅင်းပိူၼ်ႈၼမ်မႃးယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ႁႂ်ႈတင်းသွင်ၽၢႆႇ ယွမ်းႁပ်ႉလွင်ႈပဵၼ်တႄႉဝႃႈ ၼိုင်ႈ သူမီးမႃႇၼတၢၼ်ႇႁိုဝ် သူတေသုမ်းတၢၼ်ႇၼၼ်ႉၼေႃႈ။ ၼိုင်ႈ တေႃးသသူယႂ်ႇတၢၼ်ႇႁိုဝ်ၵေႃႈ သူတေသုမ်းတၢၼ်ႇၼၼ်ႉယဝ်ႉ။ ၵူၼ်းၶိူဝ်းသူၼႆႉ သူဢမ်ႇၸၢင်ႈႁူမ်ႇလူမ်ႈ။ ၵမ်းၼႆႉ ပေႃးဝႃႈၵူၼ်းၶိူဝ်းသူဢမ်ႇၸၢင်ႈႁူမ်ႇလူမ်ႈၼႆ တႃႇတေမႃးႁဵတ်းသိုၵ်းသူၼၼ်ႉ တေဢဝ်ၽႂ်မႃး။ ပိူဝ်ႈၵႂႃႇၵဵပ်းတၢင်ႇၸၢဝ်းၶိူဝ်းပိူၼ်ႈဝႃႈႁိုဝ်။ တေႃႇၼင်ႇႁဝ်းၶိုၼ်းၵဵပ်းဢဝ်ၶိုၼ်းၶိူဝ်းတႆးၵူၺ်း ပိူၼ်ႈယင်းဝႃႈ ၼႂ်းၼႃႈတီႈႁဝ်းၼႆႉ ၶူဝ်းၶဵဝ်တေဢမ်ႇလႆႈၵဵပ်းသိုၵ်း တေဢမ်ႇလႆႈၵဵပ်းၶွၼ်ႇ တေဢမ်ႇလႆႈလဵင်ႉၶဝ်ႈၶူဝ်းၶဵဝ်။ ၵမ်းၼႆႉ ပိူၼ်ႈမႃးယူႇၼႂ်းၼႃႈတီႈၶူဝ်းလၢႆးၵေႃႈ ၽႂ်တေၼႂ်းပိုၼ်ႉတီႈႁဝ်းၼႆႉ တေဢမ်ႇလႆႈၵဵပ်းသိုၵ်း ဢမ်ႇလႆႈၵဵပ်းၶွၼ်ႇ ဢမ်ႇလႆႈလဵင်ႉၶဝ်ႈၶူဝ်းလၢႆး ဢမ်ႇလႆႈပၼ်ၶၢဝ်ႇၶူဝ်းလၢႆး ဢမ်ႇလႆႈၵပ်းသိုပ်ႇၶူဝ်းလၢႆး။ ပႆႇဝႃႈၵႂႃႇၵပ်းသိုပ်ႇပိူၼ်ႈထၢင်ႇထိူမ်ဝႆႉၵေႃႈ ပိူၼ်ႈပေႃးဢဝ်ၵူၼ်းႁဝ်းၵႂႃႇတၢႆပႅတ်ႈယဝ်ႉ။ ပွင်ႇဝႃႈ တင်းသွင်ၽၢႆႇၼၼ်ႉ ဢမ်ႇၸၢင်ႈႁူမ်ႇလူမ်ႈပၼ်ၵူၼ်းမိူင်းႁဝ်းလႆႈသင်သေမဵဝ်းယဝ်ႉ။ လိူဝ်သေဝႃႈ ၵႅတ်ႇၶႄဝႆႉတႃႇၽူႈၼမ်းၵဝ် ၽူႈၼမ်းမႂ်းၼႃႇ။ ပေႃးမၼ်းၶဝ်ႈမႃးလႆႈၵေႃႈ ပွင်ႇဝႃႈ ၽူႈၼမ်းၵဝ်ၼႆႉ တိုၵ်ႉယဵၼ်လႆႈယူႇလီၵိၼ်လီဢေႃႈ။ ပေႃးၵဝ်ဢမ်ႇၶဝ်ႈၵႂႃႇၸုမ်းမၼ်းၵေႃႈ ပွင်ႇဝႃႈ ၽူႈၼမ်းမၼ်းၵေႃႈ တိုၵ်ႉယူႇလီၵိၼ်လီဢေႃႈ။ မိူဝ်ႈလဵဝ်ၼႆႉ တပ်ႉသိုၵ်းတႆးသွင်ၸုမ်းၼႆႉ ပဵၼ်တပ်ႉသိုၵ်းဢၼ်ၵႅတ်ႇၶႄပၼ်ၽူႈၼမ်းၵဝ် ၽူႈၼမ်းမႂ်းၵူၺ်း။ တၢင်းပုၼ်ႉၵေႃႈ ၵႅတ်ႇၶႄပၼ်ၸဝ်ႈပၢင်ႇၾႃႉ၊ တၢင်းၼႆႉၵေႃႈ ၵႅတ်ႇၶႄပၼ်ၸဝ်ႈယွတ်ႈသိုၵ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်တေပဵၼ်တပ်ႉသိုၵ်း လိူဝ်သေလႆႈၵႅတ်ႇၶႄပၼ်ၽူႈၼမ်းတူဝ်ၵဝ်ႇယဝ်ႉၼၼ်ႉၼႆ ႁႂ်ႈလႆႈၵႅတ်ႇၶႄပၼ်ၵူၼ်းမိူင်းၸဝ်ႈၵဝ်ႇၼၼ်ႉ တေလႆႈဢဝ်သဵၼ်ႈတၢင်းလႂ် ပႆသဵၼ်ႈတၢင်းလႂ်ၼႆလႄႈ ထုၵ်ႇလီလႆႈႁႃလွၵ်းလၢႆးမၼ်းသေလႄႈ ႁႃၶေႃႈတူၵ်းလူင်းၵၼ်လႆႈၼႃႇ။ တေႃႈၼင်ႇပိူၼ်ႈဢမ်ႇၸႂ်ႈၵူၼ်းၶိူဝ်းလဵဝ်ၵၼ်ၼႃႇ ယင်းတူၵ်းလူင်းၵၼ်လႆႈ ၼႂ်းၶၢဝ်းယၢမ်းပွတ်းပွတ်းဢႃႇၼႃႇ။ ပိူၼ်ႈဢမ်ႇၸႂ်ႈၵူၼ်းၶိူဝ်းလဵဝ်ၵၼ်ၼႃႇ ၵႂၢမ်းမၼ်းၵေႃႈဢမ်ႇပွင်ႇၵၼ်။ မိူၼ်ၸိူင်ႉၼင်ႇဝၢၼ်ႈႁႆးဝႃႉ မႃးၺႃးၵၼ်ၼႆ ၶဝ်ဢဝ်ၵႂၢမ်းမႃးလၢတ်ႈတွၼ်ႈၶႃႈ။ ၵႃႈတီႈလႄႈ ၵႂၢမ်းၶႄႇ ပေႃးဢဝ်ၵႂၢမ်းၶႄႇ ဝၢၼ်ႈႁႆးမေႃႁႃႉ ၵႂၢမ်းၶႄႇ ၵူၼ်းလူင်မၼ်းမေႃၼႃႇ။ ၵမ်းၼႆႉ တေလႆႈဢဝ်ၽႂ်မႃးလၢတ်ႈပၼ်လႃႇ၊ တေလႆႈလၢတ်ႈၽၢၼ်ႇၸၵႃးပျၢၼ်ႇမၼ်းၼႃႇ ၼႃႇ၊ တေလႆႈလၢတ်ႈၽၢၼ်ႇၽူႈၵူၼ်းပိၼ်ႇၽႃႇသႃႇမၼ်းၼႃႇ ၵမ်းၼႆႉၼႃႇ။ တၢင်းပုၼ်ႉၼႆႉ ၶဝ်မေႃၵႂၢမ်းၶႄႇဝႃႈ ၽူႈၼမ်းတၢင်းပုၼ်ႉမၼ်းပဵၼ်ၶႄႇဝႃႈ မၼ်းၸင်ႇပဝ်ႇယူႇသႅင် မၼ်းလႆႈၵႂၢမ်းၶႄႇတႃႇသေႇယဝ်ႉၼႃႇ။ ၽူႈၼမ်းတႆးႁဝ်းမၼ်းမီး ဢၼ်မေႃၵႂၢမ်းၶႄႇမၼ်းၼႃႇ ဢၼ်ပဵၼ် ဢၼ်မီးဢႃႇၼႃႇမၼ်းၵေႃႈ ႁဝ်းဝႃႈၼေႃႈ ဢၼ်ပဵၼ်ၸၼ်ႉႁူဝ်သိုၵ်းႁူဝ်ႁၢၼ် ၶုၼ်ႁၢၼ်ၸိူဝ်းၼၼ်ႉ တေမေႃ ယွၼ်ႉပိူဝ်ႈၶဝ်ပဵၼ်ၵူၼ်းၵႃႈပၢၼ်မႂ်ႇ လႆႈႁဵၼ်းလႆႈသွၼ်ၼေႃႈၼႃႇ။ ပေႃးဢဝ်တင်ႈတႄႇၸဝ်ႈၶႄႇမိၼ်ဝႃႈ ၸဝ်ႈၶိူဝ်းတႆးဝႃႈ ၸဝ်ႈၵျေႃႇလႃႉဝႃႈ သႅင်ဝႃႉဝႃႈ ၸိူဝ်းၼၼ်ႉလႄႈ မၼ်းမေႃလိၵ်ႈတႆးၵႂၢမ်းတႆးၼႆ ၵႂၢမ်းမၢၼ်ႈၵေႃႈ ၵႂၢမ်းမၢၼ်ႈလႅၼ်ၼႆႉၼႃႇ မၼ်းထိုင်တီႈထိုင်လႅၼ်မၼ်းၼေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တင်းသွင်ၽၢႆႇတေလႆႈၸႂ်ႉၸၵႃးပျၢၼ်ႇၼၼ်ႉၼႃႇ။ ၵူၺ်းၵႃႈ ၸႂ်ႉၸၵႃးပျၢၼ်ႇတေႃႇၵၼ် ၸႂ်ႉၵူၼ်းပိၼ်ႇၽႃႇသႃႇမၼ်းၼႆၵေႃႈ မၼ်းယင်းဢုပ်ႇၵၼ်လၢႆၼႆၵေႃႈ ႁဝ်းၶႃႈၶႂ်ႈဝႃႈလႆႈၶႃႈၼေႃႈ။ ၵမ်းၼႆႉ ႁဝ်းသမ်ႉဢမ်ႇလူဝ်ႇၸၵႃးပျၢၼ်ႇ လူဝ်ႇၵူၼ်းပိၼ်ႇၽႃႇသႃႇ မႂ်းတႅမ်ႈလိၵ်ႈၸိူင်ႉႁိုဝ်မႃးၵေႃႈႁူႉၼႃႇ၊ မႂ်းလၢတ်ႈၵႂၢမ်းၶေႃႈလႂ်မႃးၵေႃႈပွင်ႇၸႂ်။ ၵူၺ်းၵႃႈ ဢမ်ႇတူၵ်းလူင်းၵၼ်လၢႆ တင်းတီႈၸဝ်ႈၵဝ်ႇၼၼ်ႉ လၢတ်ႈဝႃႈပဵၼ်တပ်ႉသိုၵ်းၸိုင်ႈတႆး ပဵၼ်တပ်ႉသိုၵ်းမိူင်းတႆး ပဵၼ်တပ်ႉသိုၵ်းၵႅတ်ႇၶႄၸိုင်ႈတႆး ပဵၼ်တပ်ႉသိုၵ်းၵႅတ်ႇၶႄၵူၼ်းၶိူဝ်းတႆးလႄႈၵူၼ်းမိူင်းတႆး။ ဢၼ်လၢႆးႁဵတ်းလႄႈလၢႆးသၢင်ႈၼၼ်ႉ ၸွင်ႇမၼ်းၵိုင်ႇငၢမ်ႇၵၼ်ၼႆ ဢၼ်ၼႆႉ တပ်ႉသိုၵ်းႁဝ်းၶႃႈ ထုၵ်ႇလီလႆႈလႅၵ်ႈလၢႆႈ လွၵ်းလၢႆး လၢႆးႁဵတ်းသၢင်ႈဝႆးဝႆးၼႆႉ ဢၼ်ၼႆႉၵေႃႈ ၶႂ်ႈတိုၵ်းသူၼ်းယႂ်ႇၼမ်ၶႃႈၼေႃႈ။ ၸိူင်ႉႁိုဝ်လႃႇၼႆ ႁဝ်းၶႃႈမႃးတူၺ်းၶႃႈလႃႈ ၵူၼ်းႁဝ်းၶႃႈၼႆႉ ၼႂ်းၼႃႈတီႈၶူဝ်းၶဵဝ်ဝႃႈ ၼႂ်းၼႃႈတီႈၶူဝ်းလၢႆးဝႃႈ ၶူဝ်းၶွင်တႂ်ႈလိၼ် ဢၼ်ဝႃႈၶူဝ်းၶဵဝ်ၼႆႉ ဢုပ်ႉပိူင်ႇလႆႈတီႈၼႂ်းထၢင်ႁၢင်ႈ ၶုတ်းဢဝ်ၶမ်းလႆႈ ထၢင်ႁၢင်ႈ ၶုတ်းဢဝ်ႁႄႈထၢၼ်ႇႁိၼ်ၼၼ်ႉၼႆႉ ယႃႇပွင်ၽႂ် လႆႈတဵမ်တဵမ် မႃးပူၵ်းပွင်တပ်ႉသိုၵ်း မႃးပူၵ်းပွင်ၽႅၼ်ႇလိၼ် မႃးပူၵ်းပွင်ဝၢၼ်ႈမိူင်း မႃးပူၵ်းပွင်သဵၼ်ႈတၢင်းသၢႆတၢင်း ဢမ်ႇမီးသေတီႈၶႃႈၼႃႇ။ ပေႃးၵႂႃႇၶုတ်းမေႃႇၶမ်းတီႈလႂ်ၵေႃႈ တိုၼ်းတေလႆႈပႃးပိူၼ်ႈဢႃႈ။ ၼႂ်းၼႃႈတီႈၶူဝ်းလၢႆးၵေႃႈ တေႃႇၼင်ႇၼၼ်ၼႃႇ မိူဝ်ႈလဵဝ်ၼႆႉၼႃႇ တတ်းမႆႉၶၢႆတွၵ်ႇ တႃႇတေဢဝ်သူင်ႇဢွၵ်ႇၵေႃႈ လႆႈၽၢၼ်ႇၵိၵ်ႈၽၢၼ်ႇလၢၼ်ႇပိူၼ်ႈ ႁူႉလၢႆၸၢဝ်းၶိူဝ်း ႁူႉလၢႆမူႇလၢႆၸုမ်းဢႃႈၼႃႇ။ ပေႃးဝႃႈထႅမ်လႄႈ တေလႆႈပၢၵ်ႇတင်းပၢၵ်ႇၼၼ်ႉ ၶဝ်ႈထူင်ႁဝ်းၼၼ်ႉၼႃႇ ပေႃးႁဝ်းလႆႈမႃးပၢၵ်ႇၼၼ်ႉ တေလႆႈပၼ်ပိူၼ်ႈ 50 ႁဝ်းလႆႈ 50 ၵူၺ်းၼႃႇ။ ဢၼ်ၼၼ်ႉ ၸင်ႇမၼ်းၵိုင်ႇငၢမ်ႇၶႃႈၼႆႉ ပဵၼ်ၽႅၼ်ႇလိၼ်ႁဝ်း ပဵၼ်ဝၢၼ်ႈမိူင်းႁဝ်း ၵူၺ်းၵႃႈ ႁဝ်းတိုၵ်ႉလႆႈၵႂႃႇပၼ်ပိူၼ်ႈယူႇ တႃႇ 50 ပုၼ်ႈ၊ တႃႇ 50 ပုၼ်ႈ မႃးပဵၼ်တႃႇႁဝ်းၼႆသေတႃႉၵေႃႈ တိုၵ်ႉဢဝ်မႃးလဵင်ႉလေႃႇလဵင်ႉတပ်ႉသိုၵ်းဢွၼ်ႇ ႁႂ်ႈယူႇလွတ်ႈၵႂႃႇလႆႈၵူၺ်း။ ဢင်းၵိတ်ႉၶဝ်တတ်းဝႆႉပၼ်ၼႃႇဝႃႈ လႅၼ်လိၼ်မိူင်းတႆးထိုင်တီႈလႂ်၊ မၢၼ်ႈၶဝ်ၵေႃႈႁူႉ လႅၼ်လိၼ်မိူင်းတႆးထိုင်တီႈလႂ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ တၢင်ႇၸၢဝ်းၶိူဝ်းလႆႈၶၢမ်ႇပၼ်ၼၼ်ႉၶႃႈလူး။ မိူဝ်ႈလဵဝ်ၼႆႉ မိူင်းတႆးၼႆႉ ၸိူဝ်ႉၸၢတ်ႈမၼ်းၵူၼ်ႇပင်းယဝ်ႉ၊ ၶိူဝ်းတႆးၵေႃႈဢူၼ်ႈဢွၼ်ႇယဝ်ႉ။ ပေႃးႁဝ်းတူင်ႉၼိုင်လႆႈသိုၵ်းႁဝ်းထိုင်တီႈလႂ်ၵေႃႈ တီႈၼၼ်ႈၼႃႇ တေပဵၼ်မိူင်းႁဝ်းယဝ်ႉၼႃႇ။ ၵႂႃႇတူၺ်းၵၼ်လႄႈ ပီႈၼွင်ႉပလွင်ႁဝ်းၶဝ် တႅမ်ႈၶၢဝ်ႇၶဝ်ၵူႈဝၼ်းၼႃႇ။ မိူင်းၵုတ်ႈ မိူဝ်ႈလဵဝ်ၼႆႉ ၶဝ်ဝႃႈႁိုဝ် ပလွင်ပီႇၼႄႇၼႃႇ၊ ၼမ်ႉတူႈ သီႇပေႃႉ ၵျွၵ်ႉမႄး ၶဝ်ဝႃႈပလွင်ပီႇၼႄႇမူတ်းဢႃႈ။ တေႃႇပေႃးထိုင်ၼွင်ၶဵဝ်ၼႃႇ၊ တေႃႇပေႃးထိုင်ၼွင်ၶဵဝ် ယဝ်ႉၵေႃႈ မိူင်းမိတ်ႈၼေႃႈ၊ ၼမ်ႉၶမ်းၸိူဝ်းၼႆႉ ဝၢၼ်ႈတူင်ႈၸိူဝ်းၼႆႉ ဝၢၼ်ႈတူင်ႈၸိူဝ်းၼႆႉ တႄႉၵေႃႈ ၶဝ်တိုၼ်းယူႇမႃးႁိုင်ၵေႃႈ ၶဝ်တိုၼ်းဝႃႈ ပလွင်ပီႇၼႄႇမူတ်းယဝ်ႉ။ ၵမ်းၼႆႉ ၵူဝ်းၵၢင်ႉၼႆႉၵေႃႈ ၵမ်းၼႆႉ တီႈလႂ်သိုၵ်းၵူဝ်းၵၢင်ႉထိုင်လႆႈၼႆ ယႃႇလဵင်ႉၶဝ်ႈၶူဝ်းၶဵဝ်၊ ယႃႇလဵင်ႉၶဝ်ႈဢၢႆၶဵဝ်ၼႃႇ၊ ယႃႇပၼ်ႁႅင်းၶူဝ်းၶဵဝ်၊ ယႃႇပၼ်ႁႅင်းဢၢႆၶဵဝ်၊ ယႃႇပၼ်ၶဝ်ႈ၊ ယႃႇပၼ်ၼမ်ႉ၊ ယႃႇပၼ်ငိုၼ်း၊ ယႃႇပေၸွႆႈ၊ ယႃႇပေထႅမ်ဢၢႆမဵဝ်း၊ ယႃႇပေၵပ်းသိုပ်ႇ။ ဢဝ် ၵမ်းၼႆႉ ၼႂ်းမိူဝ်ႈႁဝ်းသမ်ႉဝႃႈပဵၼ်တပ်ႉသိုၵ်းၸိုင်ႈတႆးဢႃႈ၊ သမ်ႉဝႃႈယႃႇပေႁႂ်ႈၵူၼ်းၶိူဝ်းတႆးႁဝ်း ယႃႇပေႁႂ်ႈၵူၼ်းၶိူဝ်းတႆးႁဝ်းၵပ်းသိုပ်ႇ တပ်ႉသိုၵ်းတႆးၼႆ ၵမ်းၼႆႉ ၸွင်ႇႁဝ်းသမ်ႉၸၢင်ႈၵႂႃႇဝႃႈႁိုဝ်တင်းပိူၼ်ႈ၊ ဢမ်ႇဝႃႈႁိုဝ် ဢမ်ႇၸၢင်ႈၵႂႃႇဝႃႈႁိုဝ် ယွၼ်ႉမိူဝ်ႈၵေႃႈ ႁဝ်းတိုၵ်းလႆႈဢႃႈ ၼႃႇ။ မိူဝ်ႈႁဝ်းတိုၵ်းၼႆ သူၵေႃႈဢမ်ႇမႃးၸွႆႈႁဝ်း။ မိူဝ်ႈလဵဝ်ႁဝ်းတိုၵ်းပေႉမၢၼ်ႈႁဝ်းလႆႈဢႃႈ၊ ပေႃးသူၶႂ်ႈလႆႈၶိုၼ်းၵေႃႈမႃး ပေႃးသူၶႂ်ႈလႆႈၶိုၼ်းၵေႃႈ တိုၵ်းဢဝ်လႄႈ။ ပေႃးႁဝ်းၵႂႃႇတိုၵ်းၶဝ် ၶဝ်ဢမ်ႇလႆႈၵႂႃႇႁူမ်ႈမၢၼ်ႈၼႂ်းမိူင်းႁဝ်းၵမ်းၼႆႉ ၼႃႇ။ ပေႃးႁဝ်းၵႂႃႇတိုၵ်းမၢၼ်ႈ မၢၼ်ႈၵေႃႈဢမ်ႇလႆႈၵႂႃႇႁူမ်ႈ ၵႂႃႇပၼ်ၶဝ်ႈပၼ်ႁႅင်းၶဝ်ဢႃႈ မႃးမၢင်ႁဝ်းထႅင်ႈ ၼႃႇ။ လၢႆးလႂ်ၵေႃႈသုမ်းၼႃႇ တႆးၼႆႉၼႃႇ။ လၢႆးလႂ်ၵေႃႈသုမ်း မၼ်းမိူၼ်ၸိူင်ႉပုတ်းမႆႉ ဢၼ်ၼႆႉၵေႃႈ လဵၵ်းလိူဝ်ၼၼ်ႉ ၵေႃႉၼိုင်ႈ ၸၼ်ဢဝ်တၢင်းပုၼ်ႉၵေႃႈ ၶိုၼ်းတိုၼ်းၶဝ်ႈလႆႈ၊ ၸၼ်မႃးတၢင်းၼႆႉ တိုၼ်းၶဝ်ႈလႆႈ၊ မၼ်းတိုၼ်းၵိၼ်ဢဝ်တၢင်းၶဝ်ႈတၢင်းဢွၵ်ႇၵၼ်ၼႃႇ ၼႃႇ။ တႆးႁဝ်းၶႃႈ မၼ်းပဵၼ်ၸိူင်ႉၼၼ်ယဝ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတပ်ႉသိုၵ်းတႆး တေၽွမ်ႉၵၼ်မႃးလႆႈၼၼ်ႉ မၼ်းပဵၼ်လႆႈ။ ၸူဝ်ႈၵႃႈၵူၼ်းထဝ်ႈသွင်ထဝ်ႈ သွင်ၸဝ်ႈသွင်ၽၢႆႇၼႆႉ ဢမ်ႇၵိၼ်ၶဝ်ႈႁူမ်ႈမူႇၵၼ်သေလႄႈ ဢမ်ႇႁတ်းယုၵ်ႉမိုဝ်းပိုၼ်ၽၢဝ်ႇဝႃႈ ၵူၼ်းသိုၵ်းႁဝ်းတၢင်းတႂ်ႈ တေလႆႈၽွမ်ႉၵၼ်မူတ်းဢႃႈ။ ၸဝ်ႈသိုၵ်းၸဝ်ႈႁၢၼ် ၶုၼ်သိုၵ်းၶုၼ်ႁၢၼ်ၵေႃႈ လႆႈဢမ်ႇၶႂ်ႈၽွမ်ႉၼႆ ၸီႉသင်ႇၵဵပ်းပႅတ်ႈၵမ်းလဵဝ် ဢမ်ႇၼၼ်ၵေႃႈ တူၵ်းၶွၵ်ႈ။ ပိူဝ်ႈၶႃသွင်ၵေႃႉ ပီႈၼိုင်ႈဝႃႈ ၸုၼ်ႉလိပ်းၸုၼ်ႉတၢႆႁႃႉ သွင်ၵေႃႉၼႆႉ။ ပေႃးလုၵ်ႈပေႃႈသင်ဝႃႈ ပႃႇႁဵဝ်ႈၵႆ ပေႃးလုၵ်ႈသၵ်းၶွၼ်ႈတဝ်ႉ ပႆထႃလူးၼႆ ၸမ်တေတၢႆၽၢႆႇမၼ်းၼေႃႈ ထဝ်ႈၽၢႆႇမၼ်းၼေႃႈ။ မၼ်းလုၵ်ႈၽွမ်ႉၵၼ်ၼႆႉ ၸဝ်ႈပၢင်ႇၾႃႉၵေႃႈ ဢမ်ႇၸၢင်ႈၵႂၢင်လႆႈၼႃႇ၊ ၵႂၢင်လႆႈၵေႃႈ ဢမ်ႇမီးလွင်ႈႁူမ်ႇလူမ်ႈမူတ်းလႄႈၼႆ။ ၵမ်းဝႃႈ ၵူဝ် TNLA ၶဝ်လၵ်ႉယိုဝ်းဝႃႈ ၵူဝ်ၵူဝ်းၵၢင်ႉၶဝ်လၵ်ႉယိုဝ်းဝႃႈ ၵူဝ်မၢၼ်ႈလၵ်ႉယိုဝ်းဝႃႈ မႃးထႅင်ႈ ၵူဝ် RCSS လၵ်ႉယိုဝ်းဝႃႈ ၵူၼ်း RCSS ၵေႃႈ ၸဝ်ႈယွတ်ႈသိုၵ်း တေၵႂႃႇဝူၼ်ႉၵေႃႈ ၵူဝ်ၶူဝ်းၶဵဝ်လၵ်ႉယိုဝ်းဝႃႈ ၵူဝ်ဝႃႉလၵ်ႉယိုဝ်းဝႃႈ ၵူဝ်မၢၼ်ႈလၵ်ႉယိုဝ်းဝႃႈ ၵူဝ်ၸုမ်းၼၼ်ႉၸုမ်းၼႆႉ မၼ်းမီးလွင်ႈႁူမ်ႇလူမ်ႈသင်ဢႃႈၼႃႇ။ တင်းသွင်ၸုမ်းၼႆႉ ပွင်ႇဝႃႈ မၼ်းၵိၼ်ၶဝ်ႈထဝ်ႈပႆဝၼ်းတၢႆဢႃႈၼႃႇ။ လိူဝ်သေႁႂ်ႈမၼ်းလီၽွၼ်းလီလိူဝ်ၼၼ်ႉလႄႈ တၢႆၵႂႃႇၵူၼ်းဢဝ်ၶႃႈၼႃႇ မႃးႁဵတ်းၽုၼ်ၵေႃႈဢမ်ႇလႆႈၶႃႈလူးၼႃႇ။ မိူဝ်ႈယူႇမိူင်းၵူၼ်းဢဝ်ၶီႈမၼ်းၵေႃႈ ပိူၼ်ႈမႃးသႂ်ႇၽုၼ် သႂ်ႇၼႃႈ။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ ဢသၢၵ်ႈဢၼ်ၵိုတ်းဝႆႉၼၼ်ႉ မၼ်းထိုင် 20 ပီယဝ်ႉ တင်းသွင်ၵေႃႉသွင်ၸဝ်ႈၼႆႉ။ ပေႃးထိုင် 20 ပီၵေႃႈ ၵႄႇၼႃႇယဝ်ႉၼႃႇ 80 ပၢႆယဝ်ႉၼႃႇ။ ၵူၺ်းၶႂ်ႈၶီႈၵေႃႈ ပေႃးလူဝ်ႇဢဝ်ၵွၵ်းၶီႈမႃးပၼ်ထိုင်ၼႂ်းႁိူၼ်းမၼ်းဢဝ်ဢႃႈၼႃႇ 80 ပၢႆယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ဢဝ်ၶၢဝ်းယၢမ်းဢၼ်ၼၼ်ႉသေလႄႈ ၶူပ်ႉထူပ်းၵၼ်ၼႃႇ ၶူပ်ႉထူပ်းၵၼ် ထူပ်းၵၼ်တီႈလႂ်ၵေႃႈလႆႈၼႃႇ။ ပေႃးႁဵတ်းၸိူင်ႉၼၼ်လႆႈ ပိုၼ်ၽၢဝ်ႇလႃႈ။ မိူၼ်ၸိူင်ႉႁဝ်းၶႃႈႁူႉ ၸဝ်ႈၽႃႉမၼ်းတေၵႂႃႇတၢင်းလႂ်ၼႆႉ မီးၵူၼ်းတိတ်းတၢမ်းမၼ်းမူတ်းဢႃႈၼႃႇ မၼ်းတေဢမ်ႇလွတ်ႈလႅဝ်း။ ၵူၺ်းၵႃႈ ၵူၼ်းၵေႃႉဢၼ်မၼ်းၶႂ်ႈၽွမ်ႉၼၼ်ႉလႄႈ ႁိုဝ် တေႃႇၼင်ႇၵူၼ်းတူၵ်းၶွၵ်ႈ ယင်းၸၢင်ႈလၵ်ႉဢွၵ်ႇလွတ်ႈလႆႈဢႃႈၼႃႇ။ ဢၼ်ၼၼ်ႉ ပိူၼ်ႈမၼ်းၸိုဝ်ႈၵူၼ်းတူၵ်းၶွၵ်ႈၼႆႉ ဢမ်ႇဢွၵ်ႇလွတ်ႈမႃးလႆႈတႄႉ ဢမ်ႇၸႂ်ႈၶႃႈယူဝ်ႉၼေႃႈ ႁဝ်းဝႃႈၼၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မႃးထူပ်းၵၼ်ၼႆၵေႃႈ ပိုၼ်ၽၢဝ်ႇၵမ်းလဵဝ်ဝႃႈ တပ်ႉသိုၵ်းတႆးၽွမ်ႉမႃးၼႆလႄႈ ၶႃႈယုမ်ႇယမ်ဝႃႈ ၶူဝ်းၶဵဝ်ၵေႃႈ ၸူမ်းၶိတ်းၵူၼ်ႈၶိတ်းႁၢမ်မၼ်းၼႃႇ ၼႃႇ၊ ၶူဝ်းလၢႆးၵေႃႈ ၸူမ်းပိူဝ်ႈၶႂ်ႈၶိတ်းတၢင်းတူဝ်ၼႃႇ။ ပေႃးဝႃႈငိၼ်းဝႃႈ ၽူႈၼမ်းမႃးၽွမ်ႉၵၼ်ၼေႃႈ ယိပ်းမိုဝ်းၵၼ်ၼေႃႈၼႆ ဝၼ်းမိူဝ်ႈလဵဝ်ၼႆႉတႄႉ ပေႃးၽူႈၼမ်းၽွမ်ႉမၼ်းၵေႃႈ ဢၢႆႈၶဵဝ်ၵေႃႈၸင်းဢၢႆႈလၢႆး ဢၢႆႈလၢႆးၵေႃႈၸင်းဢၢႆႈၶဵဝ်ၼႃႇ၊ ၶူဝ်းၶဵဝ်ၸင်းၶူဝ်းလၢႆး ၶူဝ်းလၢႆးၸင်းၶူဝ်းၶဵဝ်ၼႃႇ။ လၢတ်ႈတေႃႇၵၼ်ၼႂ်းဝေႃးၼႂ်းသင်ၵေႃႈ လႃႇၵၼ်ၼႃႇ၊ ၵႂၢမ်းလႆႈသိၼ်လႆႈသိုဝ်ႈ ထၢင်ႇလဵၵ်ႉၵၼ်ၼႃႇ။ ယွၼ်ႉပိူဝ်ႈသင် မၼ်းမိူၼ်ၸိူင်ႉၼင်ႇ ၸုမ်းဝၢႆးလုမ်ႈ ၸုမ်းၵူၼ်းၼုမ်ႇ ၸုမ်းၼိုင်ႈလႄႈၸုမ်းၼိုင်ႈဢႃႈ ယိပ်းၵဝ်ၵေႃႈမီးမိတ်ႈ မႂ်းၵေႃႈမီးလႅဝ်းၼႃႇ ၶဵင်ႇတႃႉၵၼ်ၼႃႇ။ ၵမ်းၼႆႉ ပေႃးမႂ်းမႃးႁႆႇၵဝ်ၼႆ ၽူႈၼမ်းၼႆႉ ၵေႃႈဢမ်ႇပၼ်ဢွၵ်ႇတၢင်းၼႃႈၼႃႇ၊ ၽူႈၼမ်းယူႇတၢင်းလင်သင်ႇၵၢၼ်။ မႂ်းၵေႃႈ မႂ်းပဵၼ်ႁူဝ်ၼႃႈ မႂ်းပဵၼ်ႁူဝ်ၼႃႈမၼ်းၵေႃႈ မႂ်းၵေႃႈယူႇတၢင်းလင် ပွႆႇလုၵ်ႈၼွင်ႉတပႄးမၢင်ၵၼ်တင်းၼႃႇ။ ပေႃးဝႃႈၵူၼ်းလူင် ၵူၼ်းဢွၼ်ႁူဝ်တၢင်းၼိူဝ် ဢုပ်ႇၵၼ်လႆႈ ၸုမ်းမၼ်းၼႆႉ တေၽွမ်ႉမၼ်းၼႃႇဝႃႈ ႁဝ်းသွင်ၸုမ်းၼႆႉ တေၽွမ်ႉမၼ်းၼႃႇဝႃႈ ၵူၼ်းတၢင်းတႂ်ႈၵေႃႈ ယိပ်းမိုဝ်းၵၼ်လႆႈၵမ်းလဵဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တင်းတပ်ႉသိုၵ်းႁဝ်းၶႃႈ တင်းသွင်ၽၢႆႇၼႆႉ မၼ်းၵေႃႈပဵၼ်ၸိူင်ႉၼၼ်ၼႆ။ ပေႃးသင်ဝႃႈ ၶႃမႃးၽွမ်ႉမၼ်းၼႆ ၶႃတၢႆၵေႃႈ လီတၢႆဝႃႈၼႃႇ။ ပေႃးဝႃႈၽွမ်ႉမၼ်းၼႆလႄႈ ဢမ်ႇတၢႆၼႆ ဢဝ်ၸိူဝ်ႉၶိူဝ်းဢွၵ်ႇလွတ်ႈဢႃႈ ၵႃႈၶၼ်မၼ်းယႂ်ႇတႄႉတႄႉၶႃႈၼႃႇ။ သမ်ႉတေၵႂႃႇၵူဝ်တၢႆယင်မၼ်းၼေႃႈ တေၵႂႃႇၵူဝ်သုမ်းယင်မၼ်းၼေႃႈ။ သင်ဝႃႈတၢႆၵႂႃႇၼႆ ဢမ်ႇၸႂ်ႈဝႃႈ ၵဝ်ႁဵတ်းဝႆႉဝႃႈ ၸၢတ်ႈၼႆႉ မိူဝ်းၸၢတ်ႈၼႃႈၵေႃႈ လႆႈၶိုၼ်းမႃးၸၢမ်ႇဢဝ်ငိုၼ်းၶမ်းၵႂႃႇၼႆ မၼ်းဢမ်ႇၸၢမ်ႇလႆႈၶႃႈလူးၼႃႇ။ လုၵ်ႈလၢၼ်ၼၢင်းမေးသူၵေႃႈ ပေႃးဢမ်ႇပႆႇတၢႆၵေႃႈ လႆႈၸၢမ်ႇလႆႈၼႃႇ။ ပေႃးဝႃႈမေးသူၸိူင်ႉၼၼ် ပေႃးသူလႆႈမေးၼုမ်ႇ မေးသူဢမ်ႇပႆႇထဝ်ႈ သူတၢႆပဵၼ်တၢင်းၵေႃႈ မေးသူၵေႃႈ ႁႂ်ႈဢၢႆႈၸၢမ်ႇၵႂႃႇၼႃႇ ႁႂ်ႈၽူဝ်မႂ်ႇဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းမီးဢၼ်တေလီသေလၢႆၵႂႃႇ ဝႃႈသိုဝ်ႈသိုဝ်ႈမၼ်းၼႆႉ တပ်ႉသိုၵ်းႁဝ်းၶႃႈ ၵူၼ်းလူင်ႁဝ်းၶႃႈ တင်းသွင်ၸဝ်ႈသွင်ၽၢႆႇၼႆႉၼႃႇ မၼ်းမီးဢၼ်တေလီသေလၢႆဢႃႈ။ ၼႃႇ။ ဢၼ်သူၸဝ်ႈဝႃႈ ႁဵတ်းၵုသူဝ်ႇတီႈၼၼ်ႈတီႈၼႆႈ ဝႃႈလူႇၵျွင်းတီႈၼၼ်ႈတီႈၼႆႈ ပႆႇတၢၼ်ႇသူၸဝ်ႈမႃးၵိၼ်ၶဝ်ႈလီၽၵ်းဝၢၼ်မႃးၽွမ်ႉၵၼ် ပႆႇတၢၼ်ႇၼၼ်ႉ ၵုသူဝ်ႇမၼ်းၼႃႇ။ တေႃႇႁႂ်ႈသူၸဝ်ႈထၢပ်ႈထႅမ်ပႃႇရမီႇမႃး ၸူဝ်ႈသူၸဝ်ႈၵိူတ်ႇမႃးၼႆႉ လူႇဝႆႉတၢၼ်းဝႆႉတၢၼ်ႇႁိုဝ်ၵေႃႈယဝ်ႉ ပႆႇတၢၼ်ႇသူၸဝ်ႈမႃးၵိၼ်ၶဝ်ႈလီၽၵ်းဝၢၼ် ၵိၼ်လဝ်ႈလီလဝ်ႈၶႅမ်ႉႁေ ယိပ်းမိုဝ်းၵွတ်ႇၶေႃးၵၼ် ပိုၼ်ၽၢဝ်ႇလူင်းလၢႆးမိုဝ်း ၵိုတ်းတိုၵ်းၵၼ်ၵူၺ်းဢမ်ႇပေႃး ႁဝ်းၽွမ်ႉၵၼ်ယဝ်ႉၼႆတႄႉ မိူဝ်ႈၼၼ်ႉၼႆႉ တပ်ႉသိုၵ်းတႆးၼႆႉ ၵႅၼ်ႇၶႅင်မႃးၵမ်းလဵဝ်ၶႃႈ။ ပေႃးၼႆၶႃႈ ပိူၼ်ႈၼႆႉၸုၼ်ႉၼႆၵူႈမဵဝ်း ႁႂ်ႈလႆႈသူၸဝ်ႈ မွၵ်ႈၵႃႈၼႆႉၵေႃႈ သူၸဝ်ႈၸုၼ်ႉလႆႈႁဝ်းၶႃႈ ပွင်ႇၸႂ်တီႈၼႆႈၵူၺ်းၼႃႇ။ တေဝႃႈႁဝ်းမီးၼႃႇ ႁဝ်းၵူဝ်သူႇမၼ်းၼႆ သူၸဝ်ႈတေလႆႈၼမ်လိူဝ်ၼၼ်ႉထႅင်ႈၼႃႇ။ ပေႃးသူၸဝ်ႈဝႃႈ ႁဝ်းၽွမ်ႉ ပေႃးႁဝ်းၽွမ်ႉၵၼ်ၼႆ ၵူၼ်းမိူင်းတႆးႁဝ်း ၵူႈႁိူၼ်းႁိူၼ်း ၵူႈၵေႃႉၵေႃႉ ၸၢႆႇပၼ်ငိုၼ်းၸဝ်ႈသိုၵ်း ၸၢႆႇပၼ်ငိုၼ်းၸဝ်ႈပၢင်ႇၾႃႉ ၸၢႆႇပၼ်ၵူႈလိူၼ်ၼႃႇ ၸၢႆႇပၼ်ၵူႈၵေႃႉ ၵူၼ်းမိူင်း